ငူး ၽီၸဝ်ႈမိူင်း။ ပေႃးလၢတ်ႈထိုင် ၽီၸဝ်ႈတီႈၸဝ်ႈတၢင်း ပေႃးၼႆ တေမီးတႃႇလၢႆၸိူဝ်ႉလၢႆမဵဝ်း။ ငူးၸိူဝ်းၼႆႉၵေႃႈ ၶဝ်ႈပႃးမိူၼ်ၵၼ်။ ၵူၼ်းထဝ်ႈမိူဝ်ႈၵွၼ်ႇၵေႃႈ လႄႇၵႆႉလၢတ်ႈဝႃႈ ငူးၽီပႂ်ႉတူၼ်ႈမႆႉ ငူးၽီၸဝ်ႈမိူင်း လႆႈၸိူဝ်းၼႆႉ လႄႈ ဢွၼ်ၵၼ်မီးလွင်ႈယုမ်ႇယမ် တင်းၼမ်တင်းလၢႆ။ မိူဝ်ႈၼႆႉ ၶႃႈႁဝ်းသွၼ်လႅင်း တေဢဝ်လွင်ႈဢၼ်ပႅၵ်ႇပိူင်ႈလၢၵ်ႇလၢႆး လွင်ႈငူးၽီၸဝ်ႈမိူင်း မႃးၶႆႈၼႄပီႈၼွင်ႉႁဝ်းၶဝ် ႁႂ်ႈလႆႈထွမ်ႇ လွင်ႈတၢင်းမၼ်းတေပဵၼ်ၸိူင်ႉႁိုဝ် လႄႈ လီၵူဝ်တၢၼ်ႇလႂ် ပေႃးၼႆ ႁဝ်းဢွၼ်ၵၼ်မႃးထွမ်ႇၸွမ်းၵၼ်ၶႃႈ။ မိူဝ်ႈဝၼ်းထီႉ 14 လိူၼ် 9 ပီ 2563 ၶၢဝ်းယၢမ်းၵၢင်ဝၼ်း 1 မူင်းတဵမ် လႆႈမီးၶၢဝ်ႇ ပႃႈသူၺ်ႇဢိင်ႇ ၼႂ်းမူႇဝၢၼ်ႈၼႃးလူင် ႁၢႆတူဝ်ၵႂႃႇ ပဵၼ်ဢၼ်ပႅၵ်ႇပိူင်ႈလၢၵ်ႇလၢႆး။ ႁၢႆၵႂႃႇ မိူဝ်ႈဝၼ်းထီႉ 14 လိူၼ် 9 ပီ 2563 ၶၢဝ်းယၢမ်း 1 မူင်းတဵမ် ၵၢင်ဝၼ်း။ ပီႈၼွင်ႉမၼ်း ဢွၼ်ၵၼ်ယုမ်ႇယမ်ဝႃႈ လွင်ႈတၢင်းဢၼ်ႁဵတ်းႁႂ်ႈပႃႈသူၺ်ႇဢိင်ႇ ႁၢႆတူဝ်ၵႂႃႇၼၼ်ႉ တေပဵၼ်ယွၼ်ႉလွင်ႈတၢင်း ၶႃႈဢဝ်တၢႆငူးၽီၸဝ်ႈမိူင်း။ ဝၢႆးသေ ပႃႈသူၺ်ႇဢိင်ႇ ၶႃႈဢဝ်တၢႆငူးလိူမ်တူဝ်ယႂ်ႇ ယဝ်ႉၵေႃႈ ဢဝ်မႃးပိင်ႈၵိၼ်။ ၵမ်းၼၼ်ႉမႃး ပႃႈသူၺ်ႇဢိင်ႇၵေႃႈ ဢဝ်လႅၵ်ႈလၢႆႈပႅၵ်ႇပိူင်ႈၵႂႃႇ။ မၢင်ပွၵ်ႈၵေႃႈ ၼင်ႈငဝ်မိုင် လူင်လူင်လိုမ်းလိုမ်း ယဝ်ႉၵေႃႈ ဢွၵ်ႇႁိူၼ်းႁၢႆၵႂႃႇ လႄႈ ပဵၼ်ၸိူင်ႉၼၼ်မႃး လၢႆပွၵ်ႈယဝ်ႉ။ ၽၢႆႇၼၢင်းၶွင်ႇ ၵေႃႉလၢၼ်သၢဝ် ၶႆႈၶိုၼ်းဝႃႈ မိူဝ်ႈပူၼ်ႉမႃး 2 ပီ ပႃႈသူၺ်ႇဢိင်ႇ လႆႈၶႃႈဢဝ်တၢႆငူးလိူမ်ၸဝ်ႈမိူင်း။ တေဝႃႈ မိူဝ်ႈၽွင်းၼၼ်ႉ မၼ်းတင်းတိုၵ်ႉမီးလၵ်ႉၶၼႃႇလီ တိုၵ်ႉႁဵတ်းၵၢၼ်ႁႃငိုၼ်းလႆႈယူႇ ၼႆႉ တေႃႇထိုင်မႃးဝၼ်းၼိုင်ႈ ၸဝ်ႈသူၼ်မၼ်းၼိဝ်ႉ လူဝ်ႇၵူၼ်းႁဵတ်းၵၢၼ်တႃႇတီႈၼႂ်းသူၼ်မၼ်းၼိဝ်ႉ။ ၼၢင်းၶွင်ႇလႄႈ ဢွၵ်ႇ ယဝ်ႉၵေႃႈ ၵူၼ်းႁဵတ်းၵၢၼ် မွၵ်ႈ 10 ၵေႃႉ တူၵ်းလူင်းၽွမ်ႉၸႂ်ၵၼ် တေၵႂႃႇႁဵတ်းၵၢၼ်ၼၼ်ႉ ၼႆႉ တေႃႇထိုင်ၶၢဝ်းယၢမ်း 11 မူင်း မီးၵူၼ်းႁဵတ်းၵၢၼ်ၵေႃႉၼိုင်ႈ ၽွင်းလိုဝ်ႈႁိူဝ်ႉ မၼ်းၸင်ႇၼွၼ်းလိုဝ်ႈႁိူဝ်ႉယူႇၼႂ်းသူၼ်မၼ်းၼိဝ်ႉ။ ယူႇၵမ်းၼိုင်ႈၵေႃႈ သူင်ႇသဵင်လင် ဢူၼ်ဢၢၼ်ႇမေႃးမႄး။ မိူဝ်ႈတႄႇမၼ်း ပိူၼ်ႈဢွၼ်ၵၼ်ဝူၼ်ႉဝႃႈ မၼ်းၺႃးတႅၼ်ၸီႈ ၸင်ႇလၢတ်ႈႁႂ်ႈမၼ်းပၢႆႈဢွၵ်ႇမႃး။ ၵူၺ်းၵူၼ်းႁဵတ်းၵၢၼ်ၵေႃႉၼၼ်ႉ လၢတ်ႈဝႃႈ ႁၼ်ငူးလိူမ်တူဝ်ယႂ်ႇ ၼွၼ်းၶူတ်းၶူၺ်ယူႇၼႂ်းလုၵ်းမၼ်းၼိဝ်ႉ။ မိူဝ်ႈလႆႈငိၼ်းၸိူင်ႉၼၼ် ပႃႈသူၺ်ႇဢိင်ႇ ၸင်ႇတေလၢၵ်ႈဢဝ်ၵိင်ႇမၼ်းၼိဝ်ႉ ၵႃႇသေႇငူးဢၼ်ၼွၼ်းၶူတ်းၶူၺ်ယူႇ ႁႂ်ႈလိူၼ်ႈဢွၵ်ႇမႃး။ ပေႃးၺွပ်းလႆႈႁၢင်မၼ်းယဝ်ႉ ပေႃးၼႆၵေႃႈ ဢဝ်ၽတ်ႉလူင်းၼိူဝ်လိၼ်။ ၼႂ်းၵႄႈၵၢင် ၵူၼ်းႁဵတ်းၵၢၼ် ဢၼ်ဢွၼ်ၵၼ်ႁၢမ်ႈ တင်းဢၼ်တူၵ်းၸႂ်ၵူဝ် လႄႈ မၼ်းလၢၵ်ႈဢဝ်ၶဵဝ်းပၢတ်ႇယိူဝ်ႈယႃႈ သၵ်းသႂ်ႇၶေႃးငူး ႁဵတ်းႁႂ်ႈမၼ်းတၢႆၵမ်းလဵဝ်။ ဝၢႆးၼၼ်ႉၵေႃႈ ႁႃဢဝ်ၶိူဝ်းမႃးမတ်ႉငူးၸပ်းမႆႉ လႄႈ ႁၢမ်ဢွၵ်ႇသူၼ်မၼ်းၼိဝ်ႉ ပွၵ်ႈႁႃႁိူၼ်း။ ပေႃးမႃးထိုင်ႁိူၼ်း ပႃႈသူၺ်ႇဢိင်ႇၵေႃႈ တႅပ်းငူးလိူမ် ႁဵတ်းပဵၼ်ပွတ်းပဵၼ်ပွတ်း ၵဵပ်းဝႆႉ ယဝ်ႉၵေႃႈ ပွၵ်ႈမႃးႁဵတ်းၵၢၼ်မိူၼ်ၵဝ်ႇ ၼႆႉ တေႃႇထိုင်ၵၢင်ဝၼ်းၶမ်ႈ ပႃႈသူၺ်ႇဢိင်ႇၵေႃႈ ပွၵ်ႈႁႃႁိူၼ်းမႃး ပိင်ႈၵိၼ်ငူးလိူမ် ႁင်းၵူၺ်းၵေႃႉလဵဝ်။ ဝၢႆးသေဝၼ်းၼၼ်ႉမႃး မၼ်းၸင်ႇမီးလွင်ႈပႅၵ်ႇပိူင်ႈလၢၵ်ႇလၢႆး ႁဵတ်းႁႂ်ႈပီႈၼွင်ႉလုၵ်ႈလၢၼ်မၼ်း ဢွၼ်ၵၼ်ပိုင်ႈဢိင်မေႃၽီ။ တေဝႃႈ မေႃၽီၶဝ်ၵေႃႈ တၵ်ႉမႃးဝႃႈ ပႃႈသူၺ်ႇဢိင်ႇၼၼ်ႉ လႆႈၶႃႈတၢႆလႄႈ ၵိၼ်ငူးၸဝ်ႈမိူင်း ၸင်ႇလႆႈမီးလွင်ႈၸိူင်ႉၼႆၵိူတ်ႇၶိုၼ်ႈ လႄႈ လၢတ်ႈဝႃႈ ႁႂ်ႈၼႅတ်ႈၵႂႃႇၵၼ်ႇတေႃး ယွၼ်းၶႂၢင်ႉတီႈႁေႃၸဝ်ႈမိူင်း။ မိူဝ်ႈၽွင်းတိုၵ်ႉႁၢင်ႈႁႅၼ်း တွၼ်ႈတႃႇတေၵၼ်ႇတေႃးယူႇၼၼ်ႉၵေႃႈ လႆႈမီးလွင်ႈလၢၵ်ႇလၢႆးၵိူတ်ႇၶိုၼ်ႈ။ မိူဝ်ႈမီးၵူၼ်းဢၼ်မႃးႁူမ်ႈၵၼ်ႇတေႃး လႆႈလူမ်ႉလူင်းလႄႈ လိူၼ်ႈမိူၼ်ငူး ႁဵတ်းႁႂ်ႈၵူၼ်းၵူႈၵေႃႉ ဢွၼ်ၵၼ်တူၵ်းၸႂ်တႄႉ။ လွင်ႈလၢၵ်ႇလၢႆးၼႃႈလီၵူဝ် ငူးၽီၸဝ်ႈမိူင်း ဢမ်ႇပႆႇမူတ်းၵႃႈၼႆႉၵူၺ်း။ ယွၼ်ႉပိူဝ်ႈလွင်ႈတၢင်းမၼ်း လႆႈၵိူတ်ႇၶိုၼ်ႈတေႃႇၼႃႈႁိူၼ်းပႃႈၸုမ်ႇ ဢႃႇယု 63 ပီ ၵူၼ်းဝၢၼ်ႈၼႃးမိုင်။ ပႃႈၸုမ်ႇလႆႈၶႆႈၼႄဝႃႈ မိူဝ်ႈ 3 ပီပူၼ်ႉမႃး လုၵ်ႈၸၢႆးမၼ်း လႆႈၵႂႃႇႁႃၵၢင်ပႃၸွမ်းၼႃး တွၼ်ႈတႃႇတေမႃးၶၢႆ ႁႃငိုၼ်းၸႂ်ႉငိုၼ်းၸၢႆႇ တႃႇၼႃႈႁေႃတေႃႇႁိူၼ်း။ ဝၼ်းၼိုင်ႈ လုၵ်ႈၸၢႆးမၼ်း ဢၼ်ၵႂႃႇႁႃၵၢင်ပႃ မိူၼ်ၼင်ႇပၵ်းၵဝ်ႇပိူင်ၵဝ်ႇ လႆႈငူးႁဝ်ႇၵၢၵ်ႇသီလမ် တူဝ်ယႂ်ႇတူဝ်ၼိုင်ႈမႃး လႄႈ ဢဝ်ၵႂႃႇဝၢင်းဝႆႉၼႃႈႁိူၼ်း ပဵၼ်ၽၢင်ႁၢင်ႈ ဢၼ်ပႃႈၸုမ်ႇ တွင်းၸပ်းတႃမႃး ႁၢၼ်ႉတေႃႇထိုင်ၵူႈဝၼ်းၼႆႉ။ ၵွပ်ႈပိူဝ်ႈၵွၵ်းႁူဝ်ငူး ဢၼ်ၵႂႃႇထုၵ်ႇၺႃးတီႈၵၢင်ပႃလုၵ်ႈမၼ်းၼၼ်ႉ ႁူဝ်ပေႃးလႅဝ် တွၼ်ႈတႃႇတူဝ်လႄႈႁၢင်ၵေႃႈ တဵၼ်ႈၵႂႃႇတဵၼ်ႈမႃး။ ၵူၺ်းမိူဝ်ႈမၼ်းဢွၵ်ႇမႃးတူၺ်းၶိုၼ်းထႅင်ႈၵမ်းၼိုင်ႈ ငူးႁဝ်ႇၵၢၵ်ႇတူဝ်ၼၼ်ႉၵေႃႈႁၢႆၵႂႃႇယဝ်ႉ။ ယူႇမႃးလုၵ်ႈၸၢႆးမၼ်းၵေႃႈမီးလၵ်ႉၶၼႃႇပႅၵ်ႇပိူင်ႈလၢၵ်ႇလၢႆး ယူႇယူႇၵေႃႈသႅၼ်ႇႁွင်ႉလူင်းၵႂႃႇတဵၼ်ႈယူႇၸွမ်းလိၼ် လိူၼ်ႈၵႂႃႇလိူၼ်ႈမႃးမိူၼ်ငူး လႄႈလႅၼ်ႈၶဝ်ႈၵႂႃႇၼႂ်းတူင်ႈၼႃးယဝ်ႉၵေႃႈႁၢႆၵႂႃႇ။ ပေႃးၶိုၼ်းပွၵ်ႈမႃးထႅင်ႈၵမ်းၼိုင်ႈၵေႃႈ ဢဝ်ပဵၼ်တၢင်းပဵၼ်ပႅၵ်ႇပိူင်ႈ ဢမ်ႇႁတ်းထူပ်းၽႂ် မူၵ်းတူဝ်ယူႇၼႂ်းႁိူၼ်း။ ၵေႃႉပဵၼ်မႄႈဢွၼ်ၵႂႃႇယူတ်းယႃတီႈႁူင်းယႃ ၵူၺ်းၵေႃႈဢမ်ႇမီးၽႂ်ႁူႉဝႃႈပဵၼ်တၢင်းပဵၼ်ဢီႈသင်။ ၵမ်းလိုၼ်းသုတ်းၸင်ႇလႆႈမႃးပိုင်ႈဢိင်ၽၢႆႇမေႃၽီ လႄႈဢဝ်တူဝ်ၵေႃႉလုၵ်ႈၵႂႃႇယူတ်းယႃတီႈၸဝ်ႈသြႃႇၶဝ် ၵူၺ်းၵေႃႈပႆႇႁၼ်ပႅၵ်ႇပိူင်ႈလၢၵ်ႇလၢႆးသင်မႃး ၵွပ်ႈပိူဝ်ႈလုၵ်ႈၸၢႆးမၼ်းတိုၵ်ႉမီးတၢင်းပဵၼ်ယူႇမိူၼ်ၵဝ်ႇ။ လွင်ႈပႅၵ်ႇပိူင်ႈလၢၵ်ႇလၢႆးၵပ်းၵၢႆႇၽီၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈတီႈၸဝ်ႈတၢင်း လွင်ႈပႅၵ်ႇပိူင်ႈလၢၵ်ႇလၢႆးၼၼ်ႉၵေႃႈ တိုၵ်ႉမီးႁႂ်ႈႁၼ်ယူႇၵူႈဝၼ်းႁၢၼ်ႉ တေႃႇထိုင်ပၢၼ်မိူဝ်ႈလဵဝ်။ မၢင်ၸိူဝ်းၵေႃႈဢွၼ်ၵၼ်ယုမ်ႇယမ်ဝႃႈ ဢမ်ႇၵပ်းၵၢႆႇလွင်ႈၽီပဵၼ်တၢင်းပဵၼ်ၵူၺ်းၼႆၵေႃႈမီး။ လွင်ႈပႅၵ်ႇပိူင်ႈလၢၵ်ႇလၢႆးၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈၼၼ်ႉ မၢင်ၸိူဝ်းၵေႃႈလၢတ်ႈဝႃႈ တေပဵၼ်ပၢႆးၸႂ်လႄႈတၢင်းပဵၼ် ၸင်ႇလႆႈပႅၵ်ႇပိူင်ႈလၢၵ်ႇလၢႆးၵႂႃႇၼႆၵေႃႈဝႃႈ လႄႈထႅင်ႈပိူင်ၼိုင်ႈၵေႃႈ ၼင်ႇႁိုဝ်ၵူၼ်းႁဝ်းတေဢမ်ႇမီးၸႂ်ၶႂ်ႈၶႃႈတၢႆတူဝ်သတ်း။ လွင်ႈဢၼ်လၢတ်ႈမႃးတင်းမူတ်းၼႆႉၵေႃႈ ပဵၼ်လွင်ႈယုမ်ႇယမ်ၽႂ်မၼ်း ၶႅၼ်းတေႃႈၸႂ်ႉပိင်ႇၺႃႇထွမ်ႇသေ ထတ်းသၢင်ၸွမ်းၵေႃႈယဝ်ႉၵၼ်ၶႃႈ။